ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၵေႃႈ တီႈႁၼ်ယူႇၼႆႉ ၼႆႉၵေႃႈ တေပဵၼ်ၼွင်ၵိုတ်ႈလွႆလႅမ်ၶႃႈၼႃႇ။ ၼႆႉတေပဵၼ်တၢင်းႁၢင်ႈလီ ၼွင်ၵိုတ်ႈလွႆလႅမ်ၶႃႈ။ ဢၼ်ၼႆႉပဵၼ်သုပ်ၼမ်ႉ သုပ်ၼမ်ႉဢွၵ်ႇပၢတ်ႇၸႂ်ႉၵၼ်လႄႈ မုင်ႈတူၺ်းၼႆႉၵေႃႈ ႁၢင်ႈလီဝႆႉၵၼ်ၼႃႇၼႆႉ။ ဢၼ်ၼႆႉၵေႃႈ ၶႃႈလုၵ်ႉပၢင်လူင်လူင်းမႃးၼႆႉၼေႃႈ လႄႇၵၢတ်ႇပၢင်လူင်ၼႆႉမႃး တေလူင်းမိူဝ်းၼမ်ႉၸၢင်ၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်သဵၼ်ႈတၢင်း တႃႇတေလူင်းမိူဝ်းၼမ်ႉၸၢင်ၵၼ်ၼႃႇ။ ၵမ်းတေလႆႈႁၼ် ၽၢႆၼမ်ႉလူင် ဝဵင်းၼမ်ႉၸၢင်ယူႇၼႆၶႃႈၼေႃႈ။ ပေႃးမုင်ႈတူၺ်းၼႆလႄႈ သုတ်းႁူသုတ်းတႃၵၼ်ၼႃႇ မိူင်းႁဝ်းၼႆႉၵေႃႈ လႆႈဝႃႈႁၢင်ႈလီတႄႉၵႂႃႇၼႃႇ သၽႃႇဝၵႅမ်ႈပုၼ်ႉၵႂႃႇ ႁၼ်ယူႇမိူၼ်ၵၼ်ၼႃႇ ပဵၼ်ၽၢႆလူင်ၼမ်ႉ ဝဵင်းၼမ်ႉၸၢင်ၶဝ်ဢၼ်ၼၼ်ႉ။ ဢၼ်ၼႆႉတေယူႇတီႈၼႄၸပ်း လွႆလႅမ်လႄႈၼမ်ႉၸၢင်ၼႃႇ ယူႇၼိူဝ်တီႈႁိမ်းၼႄၸပ်းၵမ်းလဵဝ်ဢႃႈ။ ပေႃးတေမုင်ႈလူင်းမႃးၼႆ တေႁၼ်ဝဵင်းၼမ်ႉၸၢင်ဢႃႈ ပေႃးယူႇတီႈၼိူဝ်လွႆ တီႈႁိမ်းၼႄၸပ်းၼၼ်ႉၶႃႈၼႃႇ။ ဢၼ်ၼႆႉတေပဵၼ်သဵၼ်ႈတၢင်းလူင်းမိူဝ်း ၼႆႉ ၸွမ်းတၢင်းၵေႃႈ မီးဝူဝ်း မီးဢၼ်ၼႆႉၵေႃႈၼႃႇ ပဵၼ်တိုၵ်းလဵင်ႉဝူဝ်းၼႃႇ ၸိူဝ်းၼႆႉလႄႈ။ ဢၼ်ၼႆႉၵေႃႈ မိူဝ်ႈလႄႇၵၢတ်ႇပၢင်လူင် လႄႈၵေႃႈလူင်းမႃး တႄႇႁဝ်းၶႃႈ တေဢမ်ႇထိုင်ဝဵင်းၼမ်ႉၸၢင်ၼႃႇ တေလူင်းမိူဝ်းထိုင်တီႈဝၢၼ်ႈႁဝ်းၵူၺ်းၼႆၶႃႈ တီႈဝၢၼ်ႈယူႇႁဝ်းၵူၺ်းၼႆ။ ဝၢၼ်ႈႁဝ်းၼႆႉ တေယူႇႁၢင်ႇၸၢၵ်ႇဝဵင်းၼမ်ႉၸၢင်ထႅင်ႈ မွၵ်ႈ 8 လၵ်းၶႃႈၼေႃႈ မွၵ်ႈၼၼ်ႉၶႃႈ။ ၵၢၼ်မွၵ်ႈၼႆႉ ဝၢၼ်ႈႁဝ်း ၵေႃႈတေပဵၼ်သူၼ်ပိူၼ်ႈႁဵတ်း ဢၼ်ၼၼ်ႉဝႃႈၼႃႇ ပိူၼ်ႈႁဵတ်းသူၼ်ၽၵ်းၵၢတ်ႇမွၵ်ႇၶႃႈၼႃႇ ၸွမ်းတႃႈၸွမ်းတၢင်းၼႆႉ ပဵၼ်သုမ်ႉၶၢႆၽၵ်းၵၢတ်ႇမွၵ်ႇဝႃႈၼႃႇ ၽၵ်းၵၢတ်ႇမွၵ်ႇ ဢူဝ်ႈႁူဝ် ယႂ်ႇပီႈၸႂ်ဝႃႈ ၶႅမ်ႉလီၼႃႇ တူၺ်းလႆႈ ပေႃးတၼ်းၶွင်မိူင်းၶႄႇဢႃႈၼႃႇ ၼၼ်ႉၵေႃႈ ၸိူဝ်းမႃးတၢင်းမိူင်းၶႄႇၵေႃႈ ဢမ်ႇႁူႉဢႃႈ။ ဢၼ်ၼႆႉၵေႃႈ တေပဵၼ်သၽႃႇဝ ၸွမ်းၽင်ႇတၢင်းၼႆႉ ပဵၼ်ၸွမ်းႁူၺ်ႈၸွမ်းလွႆၼႃႇၶႃႈ။ တီႈၵႃႈၼႆႉၼႆႉၼႃႇ ၵွၼ်ႇတေလူင်းၵႂႃႇၼႆႉၶႃႈၼႃႇ မိူဝ်ႈၵူႈပွၵ်ႈ မၼ်းမီးၼမ်ႉတူၵ်းယူႇ ၼမ်ႉတူၵ်းသဵင်လင်ပႆႇ ယူႇဝၢၼ်ႈႁဝ်း ပေႃးယိၼ်းသဵင်ၵူႈပွၵ်ႈလႄႈ မိူဝ်ႈလဵဝ်ၼႆႉ မၼ်းမီး တၢတ်ႇၽင်မူတ်းယဝ်ႉၶႃႈၼႃႇ တၢတ်ႇယၢတ်ႇမူတ်းယဝ်ႉဝႃႈ။ ဢၼ်ၼႆႉ တေပဵၼ်သတၢင်း ဢၼ်ၼႆႉ တေပဵၼ်သုမ်ႉၶၢႆၶူဝ်းၶၢႆယၢင်ႇၼႃႇ။ ၼႆႉ တေပဵၼ်သဵၼ်ႈတၢင်းလူင်းမိူဝ်းဝဵင်းၼမ်ႉၸၢင်ဢဝ်ၼႆႉ ပေႃးၶိုၼ်ႈၵႂႃႇၶိုၼ်ႈ ၵႂႃႇတွင်ႇၵျီး မိူဝ်းလၢႆးၶႃႈ ၸိူဝ်းၼႆႉၵေႃႈလႆႈၼႃႇ။ ၼႆႉၶႃႈ မႃးထိုင်ဝၢၼ်ႈယဝ်ႉၶႃႈၼေႃႈ။ ဢၼ်ၼႆႉတေပဵၼ်ဝၢၼ်ႈႁဝ်းၼႃႇ။ ဢၼ်ၼႆႉတေပဵၼ်သဵၼ်ႈတၢင်းလူင်း ၼမ်ႉၸၢင်လွႆလႅမ်ၵမ်းလဵဝ်ဢႃႈ တွင်ႇၵျီးၵေႃႈလႆႈ။ ၼႆႉပဵၼ်တၢင်းလူင် ၼႆႉတေပဵၼ်ၼႂ်းဝၢၼ်ႈၼေႃႈ။ ၼႂ်းဝၢၼ်ႈၵေႃႈပဵၼ်တၢင်းလိၼ်ၸိူင်ႉၼႆၵေႃႈ မိူဝ်ႈၵႆႈႁၼ်ၼၼ်ႉပဵၼ်သဵၼ်ႈတၢင်းလူင်ၼႆၶႃႈ။ ၵမ်းၼႆႉၶႃႈ ဢွၼ်မႃးၼႂ်းဝၢၼ်ႈၼႆႉ ၵမ်းႁဝ်းတေလူင်းၵႂႃႇလႄႇတူၺ်းၼႂ်းတူင်ႈၼႂ်းၼႃးၼႆၶႃႈၼေႃႈ။ ၶႃႈၵေႃႈဢမ်ႇယၢမ်ႈမႃးႁွတ်ႈထိုင်ၼႃးဝႃႈ လႆႈမႃးထိုင်ၶိုၼ်းဝၼ်းၵိူတ်ႇၼႆၵေႃႈ တေၵႂႃႇလႄႇႁႂ်ႈပေႃးၸွတ်ႇဢိတ်းၼႆၶႃႈၼႃႇ။ ဢၼ်ၼႆႉ ၼႂ်းဝၢၼ်ႈမိူဝ်ႈလဵဝ်လႄႈ ထၢၼ်ႇသမႆဢႃႈၼႃႇ မီးၾႆးၾႃႉၼႆႉ သဝ်ၾႆးၾႃႉႁၼ်ၼႆၶႃႈၼႃႇ မိူၼ်ၵၼ်ၼႆႉ။ ၼႆႉ ဢၼ်ၼႆႉၵေႃႈ တေပဵၼ်သူၼ်ၶဝ်ႈၶႄႇ သူၼ်ၶဝ်ႈၵၢပ်ႇဢၼ်ၼၼ်ႉၼႃႇ ပုၼ်ႉၵမ်းႁဝ်းတေလူင်းဢႃႈ လႄႇၼႂ်းၼႃးၼႃႇ။ ၼႆႉၶႃႈ ဢၼ်ၼႆႉၵေႃႈ မႃးထိုင်ၼႂ်းၼႃးယဝ်ႉၶႃႈ။ ၼႆႉၶႃႈ တေပဵၼ်ၼႃးၼမ်ႉၽၢႆၼႃႇ ၼႃးၸိူဝ်းၼႆႉ ၶႅမ်ႉၼႃႇ ၼမ်ႉၶႅမ်ႉၼႃႇၼႆႉ။ ၼႆႉ ဢၼ်ၼႆႉတေပဵၼ်ၼမ်ႉႁွင်ႈ ၸူင်ႈၼႆႉတႄႉ ပိူၼ်ႈသၢင်ႈၼမ်ႉၶဝ်ႈၼမ်ႉၼႃႇ ၼမ်ႉပေႃးၼမ်ၼႃႇ လၢႆဢိတ်းၵူၺ်းၼႆႉ။ ဢၼ်ၼႆႉတေပဵၼ်ႁွင်ႈၼမ်ႉသၢင်ႈၼႃးၼႃႇ ႁွင်ႈၼမ်ႉတႄႉ ဢမ်ႇပေႃးယႂ်ႇၼႃႇ တႄႇဝႃႈ သၢင်ႈၼႃးလႆႈၵူႈတူင်ႈၼႃႇ။ ၵူၺ်းၼႃႇ ပေႃးဢမ်ႇလႆႈသၢင်ႈၼမ်ႉၼႃးၼမ်လႄႈ မၼ်းၵေႃႈလႆႈဝႃႈ ယႂ်ႇမၼ်းၵေႃႈ ပေႃးၼမ်ႉၼမ်လႄႈ ႁၼ်ယႂ်ႇဝႆႉၵေႃႈ ဢၼ်ၼႆႉၵေႃႈ တေပဵၼ်ၼႃးၼႆႉ ၶဝ်ႈၵေႃႈၶႅမ်ႉၼမ်လႄႈ ၶဝ်ႈၶဵဝ်လီပႅတ်ႈၸႃႉ။ ဢၼ်ၼႆႉၵေႃႈ မႃးလႄႇ ၼႃးဢွၼ်မႃးတူၺ်းဝႃႈၼႆႉ ၼႃးမႃးသၢင်ႈၼမ်ႉၼႃး မႃးတူၺ်းၼမ်ႉၼႃး ၵေႃႈလႄႈမႃးလႄႇၸွမ်းၵၼ်ၼႃႇ။ ၼႆႉ ပၼ်းယႃးၵၢတ်ႇ ဢူဝ်ႈ မိူင်းႁဝ်းၼႆႉၵေႃႈ လီယူႇၼႃႇၼႃႇ ပေႃးတေဝႃႈတႄႉတႄႉ။ ၵမ်းၼႆႉ မႃးတူၺ်းမႆႉပူၵ်ႇၶႃႈၼႃႇ ၼေႃႇမႆႉပူၵ်ႇ ယၢမ်ႈႁၼ်ႁိုင်ၼႃႇ ဝႃႈၵူႈပွၵ်ႈတႄႉ မိူဝ်ႈႁဝ်းၵေႃႈလဵၵ်ႉတႄႉ လႆႈယူႇၸွမ်းၼေႃႈ ႁၼ်ၵၼ်သေႇသေႇ။ ၼႆႉ ပဵၼ်ယၢဝ်းၶိုၼ်ႈၼႆႉ သုင်သုင်ယၢဝ်းယၢဝ်း ယႂ်ႇယႂ်ႇၼႃႇ။ ယႂ်ႇၵေႃႈယႂ်ႇ ယၢဝ်းၵေႃႈယၢဝ်းၼႃႇ။ ဢၼ်ၼႆႉ ဢမ်ႇပႆႇပေႃးယႂ်ႇတႄႉ ပေႃးၸိူင်ႉၼႆ ဢၼ်ၼႆႉ ၸႃႉလဵၵ်ႉၵွၼ်ႇၼႆႉ။ ၵမ်းၼႆႉ မႃးလႄႇတူၺ်း သူၼ်ၶဝ်ႈၵၢပ်ႇ သူၼ်ၶဝ်ႈၵၢပ်ႇပိူၼ်ႈၼႃႇၼႃႇ။ ပဵၼ်သူၼ်ၶဝ်ႈၵၢပ်ႇၽႂ်လႄႈ ဢမ်ႇႁူႉ။ ႁူင်းၵေႃႈ ပီႈၸႂ်ၼႆႉတႄႉ ၸဝ်ႈၼႆႉတႄႉ။ ၸဝ်ႈၼႆႉ တီႈလိၼ်လီ တူၼ်ႈၶဝ်ႈၵၢပ်ႇၶႅမ်ႉယဝ်ႉၼႃႇ ယႂ်ႇလီၼႃႇ။ ၼႆႉ ပေႃးဝႃႈတေလႆႈၵဵပ်းဢႃႉ။ ၼႆႉ ဢၼ်ၼႆႉ ပေႃးမီးယွႆႈဢဝ်လႄႈ ၵူၺ်းၼႆႉၼႃႇ။ တူၼ်ႈၶႅမ်ႉလီၼႃႇ။ ၵမ်းၼႆႉ မႃးတူၺ်း သူၼ်ၶိင် သူၼ်ၶိင် လိုဝ်ဝႃႈ သူၼ်ထူဝ်ႇလိၼ် တင်းၶိင် တင်းထူဝ်ႇလိၼ်ၼႃႇ။ ၵမ်းၼႆႉ ဝႃႈႁဝ်းလုၵ်ႉၼႂ်းတူင်ႈၼႃး ၶိုၼ်ႈမႃး ၶိုၼ်းဢၼ်ၼၼ်ႉၼႆႉ ဢၼ်ၼႆႉ ၶဝ်ႈတၢင်းႁၢင်ဝၢၼ်ႈ မိူဝ်ႈၵႆႈႁဝ်းလူင်းၵႂႃႇၼႆႉ ႁဝ်းတတ်းၵႂႃႇၼႂ်းၵၢင်မူႇဝၢၼ်ႈၼေႃႈ။ ဢၼ်ၼႆႉ တေပဵၼ်တၢင်းႁၢင်ဝၢၼ်ႈ။ ၶမ်ႈၵေႃႈၶမ်ႈယဝ်ႉဝႃႈ ပိူၼ်ႈၵေႃႈ လဵင်ႉဝူဝ်းလဵင်ႉၵႂၢႆး ပိူၼ်ႈၵေႃႈမႃးထိုင်ႁွင်ႈၵေႃႈၼႆ ၾူၼ်ၵေႃႈတူၵ်းၸွမ်းႁႂ်ႈၼႆဢေႃႈ။ ၾူၼ်တူၵ်းထူၼ်ႈႁႂ်ႈၼၼ်ႉၼႆဝႃႈ သုတ်းယွတ်ႈယဝ်ႉၼႆ။ တူၵ်းႁႅင်းၵေႃႈႁႅင်းလီၼႃႇ မႃးထိုင်ႁွင်ႈ မႃးထိုင်ႁွင်ႈထိုင်ႁိူၼ်း ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ယမ်မူတ်းယဝ်ႉဝႃႈ။ ပၢႆၵေႃႈ ဢၼ်ၼႆႉၼႃႇ ပၢႆၵေႃႈ ဢမ်ႇၶႅမ်ႉမႃး တၢင်းပဵၼ်တၢင်းလီလူး။ သိူဝ်ႈၽႃႈယၢင်ၵေႃႈ ဢမ်ႇပႃးႁႂ်ႈၼႃႇ ၵေႃႈလီၼႆႉ တူၵ်းၼႃးမႃး ၵေႃႈလီၼႆႉ မႃးလူင်းမႃး မႃးထိုင်ႁိူၼ်းၵေႃႈ ဢလူဝ်ႇ ထူၼ်ႈဢဝ် ၾူၼ်ႁႆႈဝႃႈၼၼ်လႄႈ။ ၼႆႉ ၶၢဝ်းယၢမ်းမွၵ်ႈ 5 မူင်းၼႆႉ ၶၢဝ်းယၢမ်းမွၵ်ႈ 5 မူင်း။ ၼမ်ႉပေႃးဢိူင်ႇသေ မၢင်ၸိူဝ်းၼႆႉၵေႃႈ ထူၼ်ႈၼႆႉၼႃႇ ၼႆႉဝႃႈ ႁၢတ်ႇသႂ်ႇ ႁၢတ်ႇသႂ်ႇၼႃႇ။ ပဵၼ်ယွတ်ႈတႄႉ။ ဢေႃႈၶႃႈ မႂ်ႇသုင်ၶႃႈ ၼႂ်းၶလိပ်ႉၼႆႉၼႆၵေႃႈ တေၵိုတ်းလိုဝ်ႈဝႆႉ မွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ ၶႅၼ်းတေႃႈ ယႃႇလိုမ်းၵူတ်းလၢႆႉ လႄႈ ၵူတ်းတိတ်းတၢမ်းပၼ်ၼႆၶႃႈ။